တပ်ႉသိုၵ်းၵူဝ်းၵၢင်ႉ တေသိမ်းဢဝ်ဝဵင်းၼမ်ႉၶမ်းလႄႈ ၼမ်ႉတူႈထႅင်ႈ ဝႃႈၼင်ႇၼႆ။ သၢမ် ႁူဝ်ၶေႃႈၶၢဝ်ႇ ၶိုတ်းတၼ်း ဝၼ်းထီႉ 16 3 လိူၼ် ပီ 2026။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်း MNDAA ပူတ်းပႅတ်ႈၸွမ်ပိဝ်တဢၢင်း ၵူႈပိုၼ်ႉတီႈ ဢၼ်ၸုမ်းသိုၵ်းဢူၺ်းလီသၢမ်ၸုမ်း ၵုမ်းထိင်းဝႆႉ ၵူႈတီႈၵူႈတၢင်း တီႉၺွပ်းပီႈၼွင်ႉတဢၢင်း ၼပ်ႉႁူဝ်ပၢၵ်ႇ။ ႁူဝ်ၶေႃႈၶၢဝ်ႇထီႉသွင် ၼင်ႇႁိုဝ် ပၢင်တိုၵ်းၼႂ်းၵႄႈ TNLA လႄႈ MNDAA တေၵိုတ်းလႆႈၼၼ်ႉ TNLA တုၵ်းယွၼ်းႁႂ်ႈၶႄႇၶဝ်ႈၵႄႈၵၢင်။ ႁူဝ်ၶေႃႈၶၢဝ်ႇထီႉသၢမ် မီးၶၢဝ်ႇဢွၵ်ႇမႃးဝႃႈ ၶမ်ႈၼႆႉ တပ်ႉသိုၵ်းၵူဝ်းၵၢင်ႉ ဢွၼ်ဢဝ်သိုၵ်းႁပ်ႉၸၢင်ႈ တိုၵ်းသိမ်းဢဝ်ထႅင်ႈၼမ်ႉၶမ်းၼႆသေ ဝၢႆးလႆႈၼမ်ႉၶမ်းယဝ်ႉ တေသိုပ်ႇတိုၵ်းဢဝ်ၼမ်ႉတူႈထႅင်ႈ ဝႃႈၼႆ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ပူတ်းပႅတ်ႈၸွမ်ပိဝ်တဢၢင်း ၵူႈပိုၼ်ႉတီႈ ဢၼ်ၸုမ်းသိုၵ်းဢူၺ်းလီသၢမ်ၸုမ်း ၵုမ်းထိင်းဝႆႉ ၵူႈတီႈၵူႈတၢင်း တီႉၺွပ်းပီႈၼွင်ႉတဢၢင်း ၼပ်ႉႁူဝ်ပၢၵ်ႇၵေႃႉ။ တပ်ႉသိုၵ်းရၶႅင်ႇ AA တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA သၢမ်ၸုမ်း ႁူမ်ႈၵၼ်ၵုမ်းထိင်းဢဝ်လႆႈ ပိုၼ်ႉတီႈဢၼ်ၶဝ်ၵုမ်းၵမ်ဝႆႉ ၵူႈပိုၼ်ႉတီႈတင်းမူတ်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ လႆႈပူတ်းပႅတ်ႈၸွမ်ပိဝ်တဢၢင်း ဢွၵ်ႇပႅတ်ႈယဝ်ႉသေ တီႉၺွပ်းပႃးတင်းၵူၼ်း ၼပ်ႉႁူဝ်ပၢၵ်ႇၼႆ သိုဝ်ႇၶၢဝ်ႇတဢၢင်း ဢွၵ်ႇၼႄဝႆႉၼင်ႇၼႆ။ ဝၼ်းထီႉ 14 လႄႈ ဝၼ်းထီႉ 15 လိူၼ်မၢတ်ႉၶျ် ၼႂ်းၶၢဝ်းယၢမ်းသွင်ၼၼ်ႉ ယူႇတီႈသိုၵ်းၵူဝ်းၵၢင်ႉၶဝ် လႆႈပူတ်းၸွမ်ပိဝ်တဢၢင်း လူင်းလၢႆလၢႆတီႈ ၵမ်ႈၼမ်တေပဵၼ် သိၼ်းၸၢၼ်းၸေႃႉ ပၢၵ်ႇပၢႆႁႃႈလၵ်း လႄႈ ၶူဝ်ၼမ်ႉပေႃႈ ၸိူဝ်းၼႆႉသေ တီႉၺွပ်းပႃးၵူၼ်းမိူင်းၸၢဝ်းတဢၢင်းတင်းၼမ် ၸိူဝ်းဢၼ်ၵွင်ႉသၢၼ်ၵၼ်တင်းတပ်ႉသိုၵ်း TNLA ၶဝ်ၼၼ်ႉၼႆယဝ်ႉ။ ၶဝ်ၸိူဝ်းၼႆႉ ႁဵတ်းသင်တႄႉဢမ်ႇႁူႉ၊ ဢၼ်ၶဝ်ႁဵတ်းၼႆႉ AA ၶဝ်ၵေႃႈ ဢမ်ႇၸၢင်ႈလၢတ်ႈသင်ၸွမ်း။ ၶဝ်ပူတ်းၸွမ်ပိဝ်တဢၢင်း ဢၼ်ပၵ်းဝႆႉၸွမ်းၸွမ်ပိဝ်ဢူၺ်းလီၼၼ်ႉ လူင်းတင်းမူတ်းသေယဝ်ႉဢမ်ႇၵႃး တီႉၺွပ်းဢဝ်ပႃးၵူၼ်းဝၢၼ်ႈတဢၢင်းၵႂႃႇတင်းၼမ်ၶႃႈဢေႃႈ။ ၶဝ်လႅပ်ႈတေထၢင်ႇဝႃႈ ၵဵဝ်ႇၶွင်ႈၸွမ်းသိုၵ်းတဢၢင်းၶဝ်ၼႆယူႇ ဝႃႈၼႆ။ သိုၵ်းၵူဝ်းၵၢင်ႉ လႆႈတိုၵ်းလိုပ်ႈပႅတ်ႈ တပ်ႉသိုၵ်းတဢၢင်း TNLA ၼႂ်းဝဵင်းၵူတ်ႉၶၢႆယဝ်ႉသေဢမ်ႇၵႃး ၸိူဝ်းဢၼ်မီးၸွမ်းသဵၼ်ႈတၢင်းလူင် ၵူတ်ႉၶၢႆ မူႇၸေႊ တင်းသဵင်ႈသေ ၶဝ်ႈၵႂႃႇၼႂ်းဝၢၼ်ႈၸၢဝ်းတဢၢင်း ၸိူဝ်းဢၼ်မီးဢိူမ်ႈၸွမ်းသဵၼ်ႈတၢင်းၵႃးၼၼ်ႉသေ ပၼ်ၾၢင်ႉဝႃႈ ယႃႇပေၵပ်းသိုပ်ႇၵဵဝ်ႇၶွင်ႈၵၼ်တင်းတပ်ႉသိုၵ်းတဢၢင်း TNLA လႃးလႃး ဝႃႈၼႆ။ ပၢင်တိုၵ်းဢၼ်ပဵၼ်ယူႇယၢမ်းလဵဝ်ၼႆႉ ဢမ်ႇမီးငဝ်းလၢႆးတႃႇတေယဵၼ်သေ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယင်းတိုၵ်ႉၽႅၼ်ၵၢၼ်တိုၵ်းၽဵဝ်ႈသိုၵ်း TNLA ဝႆႉယူႇၵူႈတီႈၵူႈတၢင်းသေ ငဝ်းလၢႆးပၼ်ႁႃၼႂ်းၵႄႈသွင်ၸုမ်းတႄႉ ၸၢင်ႈႁၢင်ႈႁၢႆႉလိူဝ်ၵဝ်ႇမႃးထႅင်ႈ ဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ၼင်ႇႁိုဝ် ပၢင်တိုၵ်းၼႂ်းၵႄႈ TNLA လႄႈ MNDAA တေၵိုတ်းလႆႈၼၼ်ႉ TNLA တုၵ်းယွၼ်းႁႂ်ႈၶႄႇၶဝ်ႈၵႄႈၵၢင်ပၼ်။ ဢၼ်ပဵၼ်ၸုမ်းဢူၺ်းလီသွင်ၸုမ်း TNLA လႄႈ MNDAA ဢၼ်ပၵ်းဝႆႉၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ယင်းဢမ်ႇပႆႇၸၢင်ႈၵႄႈလိတ်ႈပၼ်ႁႃ လွင်ႈၼႃႈလိၼ်လႄႈ လွင်ႈယၢပ်ႇၽိုတ်ႇၸိူဝ်းၼႆႉ ယူႇတီႈၽူႈဢွၼ်ႁူဝ်ၶဝ် ယင်းပႆႇၸၢင်ႈဢဝ်လႆႈဢုပ်ႇဢူဝ်းငုမ်ႉငီႉသေ ၵႄႈၶႆၵၼ်လႆႈ။ ယွၼ်ႉသွင်ၽၢႆႇဢမ်ႇလႆႈဢုပ်ႇဢူဝ်းၵၼ်ၸိူင်ႉၼႆလႄႈ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2026 ပူၼ်ႉမႃးၼၼ်ႉ သွင်ၽၢႆႇၸင်ႇလႆႈပဵၼ်ပၼ်ႁႃၵၼ်သေ တိုၵ်းတေႃးၵၼ်မႃး ႁၢဝ်ႈႁၢဝ်ႈႁႅင်းႁႅင်း တေႃႇထိုင်ဝၼ်းမိူဝ်ႈၼႆႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၶွၼ်ႈဢဝ်ဢဵၼ်ႁႅင်းသိုၵ်း ၼပ်ႉႁူဝ်ႁဵင် လေႃႇတိုၵ်းၽဵဝ်ႈပႅတ်ႈ တပ်ႉပၢင်သဝ်းသိုၵ်း TNLA ၼႂ်းဝဵင်းၵူတ်ႉၶၢႆ ၼမ်ႉၽၵ်းၵႃ မိူင်းၸီး မိူင်းႁွမ် လႄႈ ထႅင်ႈလၢႆလၢႆတီႈသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ၽၢႆႇသိုၵ်းပလွင် TNLA ဢွၵ်ႇၶေႃႈပိုၼ်ၽၢဝ်ႇတႅၵ်ႇလႅင်းဝႃႈ ဢမ်ႇၶႂ်ႈပဵၼ်ပၼ်ႁႃပၢင်တိုၵ်း ၼႂ်းၵႄႈသွင်ၸုမ်းဢူၺ်းလီၼင်ႇၵၼ်ၶိုၼ်း ဝႃႈၼႆ။ ၼင်ႇႁိုဝ် ပၢင်တိုၵ်းသမ်ႉပေႃးတေၸဵဝ်းၵိုတ်းလႆႈဝႆးဝႆးၼၼ်ႉၵေႃႈ ယူႇတီႈၽူႈၼမ်းၼႂ်းငဝ်ႈငုၼ်း TNLA လႆႈယွမ်းႁပ်ႉဝႆႉလွင်ႈယႂ်ႇဢၼ်ၼိုင်ႈသေ ႁဵတ်းသၢင်ႈဝႆႉယူႇ။ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈလၢတ်ႈဝႃႈ သင်ဝႃႈပၢင်တိုၵ်းၵိုတ်းယိုတ်းလႆႈၵႂႃႇၼႆ တေၽွမ်ႉလႆႈၸႂ် တႃႇတေဢဝ်ပွၵ်ႉယွမ်ႇၵမ်ႈၽွင်ႈ ဢၼ်မီးၼႂ်းဝဵင်းၵူတ်ႉၶၢႆ လႄႈ ၼႃႈလိၼ်မၢင်ပိုၼ်ႉတီႈ မွပ်ႈပၼ်ၶိုၼ်း TNLA ၸွမ်းၼင်ႇဢၼ် တပ်ႉသိုၵ်း MNDAA တုၵ်းယွၼ်းဝႆႉၼၼ်ႉယူႇ ဝႃႈၼႆ။ ၼႂ်းပွၵ်ႉဝဵင်းၵူတ်ႉၶၢႆ လႄႈ တၢင်ႇပိုၼ်ႉတီႈ ဢၼ်တပ်ႉသိုၵ်းၵူဝ်းၵၢင်ႉ တုၵ်းယွၼ်းဢဝ်ၶိုၼ်းယူႇၼၼ်ႉၵေႃႈဝႃႈ ပေႃးဝႃႈပၢင်တိုၵ်းၵိုတ်းယိုတ်းၵႂႃႇယဝ်ႉၼႆ တေမွပ်ႈပၼ်ၵမ်ႈၽွင်ႈၼႆ ၽၢႆႇသိုၵ်းၵူဝ်းၵၢင်ႉ MNDAA ယိုၼ်ႈမိုဝ်းဝႆႉ တေမွပ်ႈပၼ်ၼင်ႇၼႆ။ ၼင်ႇႁိုဝ် ပၢင်တိုၵ်းၼႂ်းၵႄႈၸုမ်းဢူၺ်းလီ ဢၼ်ပဵၼ်ယူႇၼႆႉ တေဢမ်ႇယႂ်ႇမႃးထႅင်ႈၼၼ်ႉ ႁႂ်ႈဢဝ်လႆႈတၢင်းၵတ်းယဵၼ်သေ ၵႄႈၶႆၵႂႃႇလႆႈၼၼ်ႉ ယူႇတီႈတပ်ႉသိုၵ်း TNLA လႆႈတုၵ်းယွၼ်းထိုင် လူင်ပွင်ၸိုင်ႈၶႄႇ လႄႈ လုမ်းၽၢႆႇလႅၼ်လိၼ်ၶႄႇၶဝ် ႁႂ်ႈၶဝ်ႈၵႄႈၵၢင် ၶပ်းၶိုင်ပၼ်ဝႆးဝႆး ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် မီးၶၢဝ်ႇဢွၵ်ႇမႃးဝႃႈ ၶမ်ႈၼႆႉ တပ်ႉသိုၵ်းၵူဝ်းၵၢင်ႉ ဢွၼ်ဢဝ်တပ်ႉသိုၵ်းႁပ်ႉၸၢင်ႈ တိုၵ်းသိမ်းဢဝ်ထႅင်ႈၼမ်ႉၶမ်းၼႆသေ ဝၢႆးလႆႈၼမ်ႉၶမ်းယဝ်ႉ တေသိုပ်ႇတိုၵ်းဢဝ်ၼမ်ႉတူႈထႅင်ႈ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA တိုၵ်းၽဵဝ်ႈပႅတ်ႈ TNLA ဢွၵ်ႇဝဵင်းၵူတ်ႉၶၢႆသေ သိမ်းဢဝ်ဝဵင်းၵူတ်ႉၶၢႆတင်းမူတ်းယဝ်ႉၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA တေဢွၼ်ဢဝ်သိုၵ်းႁပ်ႉၸၢင်ႈ ဢၼ်လေႃႇတိုၵ်း TNLA သေ သိမ်းဢဝ်ဝဵင်းၼမ်ႉၶမ်း ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉထႅင်ႈ ၼႂ်းဝၼ်းထီႉ 16 လိူၼ်မၢတ်ႉၶျ် မိူဝ်ႈၼႆႉ တွၼ်ႈၵၢင်ၶမ်ႈၼႆ လႅင်ႇၶၢဝ်ႇဢၼ်ယုမ်ႇယမ်လႆႈ လၢတ်ႈၵႂႃႇၼင်ႇၼႆ။ လႅင်ႇၶၢဝ်ႇဢၼ်ယုမ်ႇယမ်လႆႈၼၼ်ႉ လၢတ်ႈဝႃႈ ၸုမ်းဢၼ်သိုၵ်းၵူဝ်းၵၢင်ႉ တေဢွၼ်ႁူဝ်ၶဝ်ႈသိမ်းဝဵင်းၼမ်ႉၶမ်းထႅင်ႈၼႆႉ တေမီးယူႇမွၵ်ႈသၢမ်ၸုမ်းၼႆဢေႃႈ။ တေႃႈလဵဝ်ၼႆႉ ပဵၼ်ၶၵ်ႉၵၼ်ပိၵ်ႉလွမ်ႉဝႆႉၸိူင်ႉၼႆၵူၺ်း။ ၵူၺ်းၵႃႈ ပေႃးၶမ်ႈၼႆႉ တေၼုင်ႈၶူဝ်းသိုၵ်းၵူဝ်းၵၢင်ႉသေ ၶဝ်ႈမႃးယဝ်ႉ တေမီးပႃးတင်းသိုၵ်းၵိၼ်ၸၢင်ႈၸိူဝ်းၼႆႉဢေႃႈ ဝႃႈၼႆ။ ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA သိမ်းဢဝ်လႆႈဝဵင်းၵူတ်ႉၶၢႆတင်းမူတ်းသေယဝ်ႉ တိုၵ်ႉသိုပ်ႇႁၢင်ႈႁႅၼ်းၽႅၼ်ၵၼ် ၶဝ်ႈတိုၵ်းဢဝ်ဝဵင်းၼမ်ႉၶမ်းထႅင်ႈသေဢမ်ႇၵႃး ၸုမ်းသိုၵ်းၵိၼ်ၸၢင်ႈၶဝ် ၸႂ်ႉတိုဝ်းၽုင်တူၼ်းၼပ်ႉႁူဝ်ပၢၵ်ႇလမ်း တိုၵ်းပွႆႇမၢၵ်ႇသႂ်ႇၸွမ်းၸိူဝ်းၵဵတ်ႉလၢၼ်ႇၵူတ်ႇထတ်းလႄႈ ၵဵတ်ႉလၢၼ်ႇၵဵပ်းၶွၼ်ႇ တပ်ႉသိုၵ်းတဢၢင်း TNLA ၶဝ် ၸိူဝ်းဢၼ်မီးဝႆႉၼႂ်းၵႄႈၼမ်ႉၶမ်း လႄႈ ၼမ်ႉၽၵ်းၵႃ 12 လၵ်းၼၼ်ႉလႄႈ ထႅင်ႈလၢႆလၢႆတီႈ ႁၢဝ်ႈႁႅင်းယူႇ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တီႈၸႄႈလၢၼ်ႉ ဢၼ်မီးၼႂ်းၵႄႈၼမ်ႉၶမ်း မူႇၸေႊၼၼ်ႉၵေႃႈ မီးတပ်ႉသိုၵ်းတႆး SSPP၊ KIA၊ သိုၵ်းၵူၼ်းမိူင်း ပျီႇတူႉၸိတ်ႉသေ သိုၵ်းၵူဝ်းၵၢင်ႉ ႁွတ်ႈၽႅဝ်မႃး တီႈဝၢၼ်ႈၸေႈလၢၼ်ႉသေယဝ်ႉ တိုၵ်ႉတေၶိုၼ်းသိုပ်ႇမုင်ႈၼႃႈၵႂႃႇထႅင်ႈယူႇၼႆ လႆႈႁူႉၸွမ်းၼင်ႇၼႆ။ ၼွၵ်ႈလိူဝ်သေၼၼ်ႉ မီးလႅင်ႈၶၢဝ်ႇဢွၵ်ႇမႃးဝႃႈ ပေႃးသိုၵ်းၵူဝ်းၵၢင်ႉၶဝ် သိမ်းလႆႈဝဵင်းၼမ်ႉၶမ်းယဝ်ႉ ပေႃးၼႆၸိုင် ၶဝ်တေသိုပ်ႇလေႃႇတိုၵ်းဢဝ်ၼမ်ႉတူႈထႅင်ႈ ဝႃႈၼႆဝႆႉ။ မိူဝ်ႈဝၼ်းထီႉ 16 လိူၼ်မၢတ်ႉၶျ် မိူဝ်ႈၼႆႉ ယၢမ်းၵၢင်ၼႂ် 6 မူင်း 35 မိၼိတ်ႉၼၼ်ႉ သိုၵ်းၵူဝ်းၵၢင်ႉ MNDAA လေႃႇတိုၵ်းသိုၵ်းတဢၢင်း TNLA တီႈဝၢၼ်ႈ 12 လၵ်း ၼႂ်းၸႄႈဝဵင်းၼမ်ႉၶမ်း ႁၢဝ်ႈႁႅင်းဝႆႉသေ လိူဝ်ၼၼ်ႉ ၽုင်တရူၼ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မိၼ်ပွႆႇမၢၵ်ႇသႂ်ႇ TNLA ၶဝ် ႁၢဝ်ႈႁႅင်းသေ ထူဝ်းသိုၵ်း ထႅမ်ႁႅင်းသိုၵ်းၶဝ် မုင်ႈၼႃႈၶိုၼ်ႈမႃး တၢင်းၼမ်ႉၽၵ်းၵႃႇၼၼ်ႉထႅင်ႈၼႆ လႆႈႁူႉၼင်ႇၼႆ။ ယၢမ်းလဵဝ်ၵေႃႈ ပၢင်တိုၵ်း လမ်းၶဝ်ႈမႃးၸမ်ဝဵင်းၼမ်ႉၶမ်းယဝ်ႉလႄႈ သိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ လုၵ်ႉတၢင်းၼမ်ႉၽၵ်းၵႃႇမႃးၼၼ်ႉ သမ်ႉပေႃးတၼ်းၽႅဝ်မႃးဝႆႉၸိူဝ်း ပႃလႅၼ်ႇ မၢၼ်ႈဢွမ်ႈ သႃႇလိုဝ်ႉယဝ်ႉသေ ဢိူမ်ႈၸမ်ႁိမ်းၼမ်ႉၶမ်းဝႆႉယဝ်ႉ။ ယွၼ်ႉဝႃႈ သဵင်ၵွင်ႈသဵင်မၢၵ်ႇပၼ်းႁၢဝ်ႈႁႅင်း ပၢင်တိုၵ်းၸင်ႇသိုပ်ႇလမ်းၶဝ်ႈထိုင်ဝဵင်းၼမ်ႉၶမ်းလႄႈ တေႃႈလဵဝ် သိုၵ်းတဢၢင်း TNLA ၸႂ်ႉႁႂ်ႈၸုမ်းတူင်ႉၼိုင်တူင်ႇဝူင်းၵူၼ်း ၼႂ်းပိုၼ်ႉတီႈၶဝ် ၶႆႈပၢႆႈဢွၵ်ႇဝဵင်းၼမ်ႉၶမ်းယဝ်ႉ လႆႈႁူႉၼင်ႇၼႆ။ ၼွၵ်ႈလိူဝ်သေၼႆႉ လႆႈႁူႉဝႃႈ တႄႇမိူဝ်ႈယၢမ်းၵၢင်ဝၼ်း တဵင်ႈ 12 မူင်းၼႆႉမႃး သိုၵ်း TNLA ၼႂ်းဝဵင်းၼမ်ႉၶမ်းလႄႈ ႁွင်ႈၵၢၼ်ၵူႈလွင်ႈလွင်ႈ ဢၼ်ယူႇပႃႈတႂ်ႈ TNLA ၼၼ်ႉ ႁႅၼ်းၶူဝ်းသိမ်းၶူဝ်းၶွင်တင်းမူတ်းယဝ်ႉသေ ႁၢင်ႈႁႅၼ်းတူဝ်ႈတၼ်းဝႆႉတင်းသဵင်ႈသေ မၢင်ၸိူဝ်းၵေႃႈ ၶႆႈဢွၵ်ႇဝဵင်းထႃႈၵမ်ႈၽွင်ႈယဝ်ႉ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။